မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈၼႂ်းၸႄႈဝဵင်းၼမ်ႉတူႈၼႆႉ သိုၵ်းၵူဝ်းၵၢင်ႉ MNDAA တင်းသိုၵ်းတဢၢင်း TNLA ပၼ်ၶႂၢင်ႉၵုမ်ႇၼီႇၶႄႇ မႃးၶုတ်းႁႄႈႁိုင်ၶၢဝ်းတၢင်း 8 လိူၼ်။ ယွၼ်ႉၵၢၼ်ၶုတ်းႁႄႈၼႆႉသေ လူတ်ႉၵႃးလူင်တေႃႉတၢင်ႇႁႄႈ ၵႂႃႇမႃးၸွမ်းသဵၼ်ႈတၢင်းလႄႈ ႁဵတ်းႁႂ်ႈသဵၼ်ႈတၢင်းဢၼ်ၵူၼ်းဝၢၼ်ႈၵူၼ်းမိူင်းၸႂ်ယႂ်ႇၼၼ်ႉ လူႉၵွႆႁၢဝ်ႈႁႅင်းဝႆႉၼႆၶႃႈ။ သဵၼ်ႈတၢင်းၼႆႉ လူႉၵွႆၼမ်တႄႉတႄႉၶႃႈဢႃႈ။ မိူၼ်တၢင်းၼႆႉ သဵၼ်ႈတၢင်းၵတ်ႉတလႃႇၵျီးၼႆႉ ႁၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ ဢမ်ႇႁၼ်ၶိုၼ်းဢႃႈ။ ၶႂ်ႈၶိုၼ်းမိူၼ်တႃႇတီႈမၼ်းၶိုၼ်းႁၼ်ပဵၼ်ၽူၼ်မုၵ်ႉဢႃႈ မူတ်းၶႃႈဢႃႈ။ တၢင်းၵွႆ ယဝ်ႉၵေႃႈ ၵႃးတႅမ်ႇ ႁမ်ႉပၢမ်ႇတၢင်းၵႂႃႇမိူၼ်ၶႃႈဢေႃႈ။ မိူဝ်ႈလဵဝ် သဵၼ်ႈတၢင်းၼႆႉ လုၵ်ႉၵေႃႈလုၵ်ႉႁႅင်း မၢင်တီႈၼႆႉ ၽူၼ်မုၵ်ႉၼႆႉ ပေႃးၶႂ်ႈထူမ်ႈႁူဝ်ၶဝ်ႇၶႃႈဢေႃႈ။ ယၢမ်းလဵဝ် ၼိူဝ်သဵၼ်ႈတၢင်းလႃႈသဵဝ်ႈ မၢၼ်ႈၸၢမ် ၼမ်ႉတူႈၸိူဝ်းၼႆႉ သဵၼ်ႈတၢင်းလူႉၵွႆႁႅင်းဝႆႉလႄႈ လူတ်ႉၵႃးတၢင်ႇၵူၼ်း လူတ်ႉတႅမ်ႇၸိူဝ်းၼၼ်ႉ ယင်းဢမ်ႇၸၢင်ႈၵႂႃႇမႃး။ ယွၼ်ႉၼၼ် ၸဝ်ႈလူတ်ႉၵႃးဢွၼ်ႇၶဝ်တႄႉ ယွၼ်ႉၵူဝ်လူတ်ႉၵႃးလူႉၵွႆလႄႈ လႆႈၸႂ်ႉသဵၼ်ႈတၢင်းလတ်းတၢင်းၸၼ်သေ လႆႈသဵင်ႈၶၢဝ်းယၢမ်းၸွမ်းတင်းၼမ်ၼႆၶႃႈ။ သဵၼ်ႈတၢင်းၼႆႉ လုၵ်ႉလႃႈသဵဝ်ႈၵႂႃႇၼမ်ႉတူႈၼႆႉၶႃႈၼႃႇ။ ဢၼ်ၵူၼ်းမိူင်းပႆတႄႉတႄႉၼႆႉၼႆႉ 2 ၸူဝ်ႈမူင်းတမ်တမ်။ မိူဝ်ႈလဵဝ်ၼႆႉ ပေႃးဝႃႈလုၵ်ႉလႃႈသဵဝ်ႈ တေႃႇထိုင်ဝၢၼ်ႈၸၢမ်ၼႆႉ ၵႆႉ 5 ၸူဝ်ႈမူင်းၶႃႈဢေႃႈ။ ၼႆႉ ယၢမ်းၼႆႉ တီႈၵႃးဢွၼ်ႇၵေႃႈ ဢမ်ႇၸၢင်ႈၵႂႃႇလႄႈၼေႃႈ။ ပေႃးၵႂႃႇၵေႃႈ ၵူဝ်ၶမ်ၸွမ်းတၢင်းၵေႃႈ ႁင်းမၼ်းၵွႆၵေႃႈ ႁင်းမၼ်းဢႃႈ။ ပေႃးပဵၼ်ၵႃးဢွၼ်ႇၶၢႆလႄႈ လူႉဝႃႈ တၢင်းတႂ်ႈမၼ်းတေတိူဝ်ႉႁႅင်းဝႃႈ ၸင်ႇဝႃႈ ပေႃးၵႂႃႇလီလႄႈပိူၼ်ႈၼႆ ၵူၼ်းလုၵ်ႉတီႈမၢၼ်ႈၸၢမ်မႃးၸိူဝ်းၼၼ်ႉ ၶဝ်ၵေႃႈလႆႈပၼ်ႇမႃးတၢင်းၼမ်ႉတူႈ ၵမ်ႈၼမ်ၶႃႈ ၸဝ်ႈၵႃးဢမ်ႇၵႂႃႇသေၵေႃႉၶႃႈ တၢင်းပုၼ်ႉ။ ၵႃႈၵႃးၵေႃႈၵႃႈ မိူၼ်ၼင်ႇႁဝ်းၵေႃႈ ပေႃးႁပ်ႉၼႆၵေႃႈ ႁဝ်းလူဝ်ႇၵႂႃႇႁပ်ႉမၢၼ်ႈၸၢမ် တၢင်းၶိုၼ်းမႃးၼမ်ႉတူႈ ယဝ်ႉၶိုၼ်းပၼ်ႇတၢင်းမိူင်းယဵၼ်ဢေႃႈ။ ၵႃးလူင်ယႂ်ႇႁႅင်းၼႆႉ ၶဝ်ဢမ်ႇပၼ်ၵႂႃႇၵွၼ်ႇၶႃႈၼၼ်ႉ။ ၸၼ်ႉၼႆႉၸၼ်ႉဢူႈ ပေႃးတၢင်ႇၶုၼ်တႄႉ ႁွတ်ႈလႆႈလႆႈ ၵမ်ႈၼမ်တႄႉ။ ၸွမ်းပိုၼ်ႉတီႈၸႄႈဝဵင်းၼမ်ႉတူႈၼႆႉ ယၢမ်းလဵဝ် ၾၢႆႇၶွမ်ႇပၼီႇၶဝ် ၵိုတ်းလိုဝ်ႈဝႆႉ ၵၢၼ်ၶုတ်းႁႄႈလႄႈ ၵၢၼ်တေႃႉတၢင်ႇႁႄႈၸိူဝ်းၼႆႉ။ ၵူၺ်းၵႃႈ သဵၼ်ႈတၢင်းဢၼ်လူႉၵွႆ ယွၼ်ႉလူတ်ႉၵႃးလူင်ၵႂႃႇမႃးၸိူဝ်းၼၼ်ႉတႄႉ ဢမ်ႇမႄးၵုမ်းလုမ်းလႃးပၼ်ၵူၼ်းမိူင်းသင်။ လိူဝ်ၼၼ်ႉ ၼႂ်းပိုၼ်ႉတီႈၵေႃႈ ၸုမ်းယိပ်းၵွင်ႈၵၢင်ႇၶဝ် ဢဝ်ၶေႃႈဢၢင်ႈတႃႇတေမႄးတၢင်းၼႆသေ တိုၵ်းယွၼ်းၵဵပ်းငိုၼ်းၵဵပ်းၶွၼ်ႇၵူၼ်းမိူင်းယူႇၼႆၶႃႈ။ ဢေႃႈ မိူဝ်ႈလဵဝ်တႄႉ ၶဝ်ဢမ်ႇလႅၼ်ႈႁႄႈလမ်းဢေႃႈၶႃႈ။ ၶဝ်ၵိုတ်းယိပ်းမိူဝ်းၵႂႃႇ မိူဝ်ႈၼႆႉ 2 လိူၼ်ယဝ်ႉ။ ဢၼ်ပဵၼ်ဝွၵ်ႉသျွပ်ႉၶဝ် သင်သင်ၶဝ် ဢၼ်မီးတီႈဝႃႈၼႆႉ ၶဝ်မႃးယႃႉမိူဝ်းၵႂႃႇၼႆၶႃႈဝႃႈ။ ၵိုတ်းၵႃးၵွႆ ၶဝ်ပႆႇမႄးယဝ်ႉၵေႃႈ ၶဝ်ပႆႇမိူဝ်း။ သဵၼ်ႈတၢင်းတႄႉၵေႃႈ ၵွႆမူတ်းၶႃႈဝႃႈ ၵႂႃႇမႃးၵေႃႈ ယၢပ်ႇၵၼ်ၶႃႈဝႃႈ။ လွင်ႈၼႆႉၵေႃႈ တေဢမ်ႇလႆႈငိၼ်းၵူၼ်းလူင် တင်းလၢႆလၢႆထၢင်ႇၸိူဝ်းၶႃႈဢေႃႈ။ တေမႃးမီးယူႇႁႃႉ ဢမ်ႇမီးႁႃႉၼႆ ႁဝ်းၶႃႈဢမ်ႇႁူႉလီလီၶႃႈ ပဵၼ်ၵူၼ်းမိူင်းၼႆႉ ပႆႇငိၼ်းၶၢဝ်ႇၶႃႈ တေမႃးမီးၼႆႉ။ ၶႃႈဝူၼ်ႉမိူဝ်းၼႃႈတႄႉတႄႉ ဢမ်ႇပႆႇလႅပ်ႈမီးၶႃႈ။ ၶႂ်ႈဝႃႈ ၶိုၼ်းႁဵတ်းပၼ်သဵၼ်ႈတၢင်းသၢႆတၢင်းဢႃႈ ႁဵတ်းပၼ်တႃႇၵူၼ်းမိူင်း ၸိူင်ႉၼၼ်ၸိူင်ႉၼႆဢႃႈ ၼႆတႄႉ ဢမ်ႇပႆႇႁၼ်တီႈလႂ်ၶႃႈ။ ၼႂ်းၽၢႆႇၵူဝ်းၵၢင်ႉၶဝ်ၵၼ်ၼႃႇ ၶဝ်တႅမ်ႈဝႆႉဝႃႈ လၢၼ်းတတႃးၸေး ၼႆၶႃႈ။ ၵူၺ်းၵႃႈဝႃႈ ၶဝ်ဢဝ်ႁူဝ်ၶေႃႈၼၼ်ႉႁေၵဵပ်း သမ်ႉၵဵပ်းဢႃႈ ၵမ်းၼႆႉ သမ်ႉႁၼ်ႁဵတ်းၵႃႈလႂ်ၼႆၼႆႉ ပေႃးဢဝ်ဢၼ်ႁဝ်းၶဝ်ၵူၼ်းမိူင်းဝႃႈတႄႉၵေႃႈ လွင်ႈသဵၼ်ႈတၢင်းသၢႆတၢင်းၼႆႉ ၶႂ်ႈၶဝ်ၶိုၼ်းမႄးပၼ်သဵၼ်ႈတၢင်းသၢႆတၢင်း ဢၼ်လူႉၵႂႃႇၵွႆၵႂႃႇ တီႈၼႂ်းၼႃႈတီႈ ၸုမ်းလႂ်ၵေႃႈယဝ်ႉၼႆၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ယၢမ်းလဵဝ် ႁူပ်ႉထူပ်းတၢင်းယၢပ်ႇ လွင်ႈၼမ်ႉမၼ်းၸိူဝ်ႉၾႆးၶၢတ်ႇလႄႈ ၶၼ်ၼမ်ႉမၼ်းပုင်ႈၶိုၼ်ႈႁၢဝ်ႈႁႅင်း။ မိူၼ်ၼင်ႇ ၸွမ်းပိုၼ်ႉတီႈ သိုၵ်းတဢၢင်းၵုမ်းၵမ် ၸွမ်းဝဵင်းၼမ်ႉသၼ်ႇ မၢၼ်ႈတူင်ႈ ၼမ်ႉတူႈ ၸိူဝ်းၼႆႉၵေႃႈ လႆႈႁူပ်ႉထူပ်းတၢင်းယၢပ်ႇမိူၼ်ၵၼ်ၼႆၶႃႈ။ ၼမ်ႉမၼ်းၼႆႉ ယၢမ်းလႂ်ဢမ်ႇမီးၶႃႈ တီႈၵႃႈၵေႃႈၵႃႈႁႅင်း တေႃႇထိုင်မိူဝ်ႈဝႃးတႄႉ မၼ်းလႆႈ မိူဝ်ႈၼႆႉဢေႃႈ မၼ်းၵႃႈႁႅင်းဝႃႈ။ မိူဝ်ႈဝႃးမီး 3000 ၵဝ်ႈၼႆ မိူဝ်ႈၼႆႉ မၢင်တီႈၵေႃႈၶၢႆ 6000 ဝႃႈ 7000 ဝႃႈ 8000 ဝႃႈ ၵူႈမဵဝ်း။ ၵမ်းၼႆႉယင်း ၵႃႈႁိုဝ်ၵေႃႈ ဢမ်ႇမီးဝႆႉၵွၼ်ႇၼေႃႈ ၶၢႆမူတ်းၵႂႃႇၶႃႈဢေႃႈ ႁႃသိုဝ်ႉၵေႃႈဢမ်ႇလႆႈသေတီႈၶႃႈလႄႈ။ ဝၢႆးသိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း ႁူမ်ႈၵၼ်ပၼ်ၶႂၢင်ႉၶွမ်ႇပၼီႇၶႄႇ ၶုတ်းႁႄႈတီႈဝဵင်းၼမ်ႉတူႈယဝ်ႉ ထိုင်မႃးၶၢဝ်းတၢင်း 6 လိူၼ်ၼၼ်ႉ ထိုင်မိူဝ်ႈလိူၼ်ၾႅပ်ႇဝႃႇရီႇ ပီ 2026 ၼႆႉ သိုၵ်းတင်းသွင်ၸုမ်း မီးပၼ်ႁႃၵၼ်သေ သိုၵ်းၵူဝ်းၵၢင်ႉ လိုပ်ႈႁေႃႈသိုၵ်းတဢၢင်း ဢွၵ်ႇၼႂ်းပိုၼ်ႉတီႈ။ ယၢမ်းလဵဝ် သိုၵ်းၵူဝ်းၵၢင်ႉ တင်ႈၵဵတ်ႉလၢၼ်ႇသေ ၵူတ်ႇထတ်းၵူၼ်းမိူင်း ၸိူဝ်းၵႂႃႇမႃးႁၢဝ်ႈႁႅင်းလႄႈ ၶူဝ်းၵုၼ်ႇမၢင်ၸိူဝ်းၵေႃႈ ဢမ်ႇပၼ်လတ်းၶၢမ်ႈၶူဝ်ဢီႇၼၢႆး ၵႂႃႇတၢင်းမၢၼ်ႈၸၢမ် ၼမ်ႉတူႈ ၸိူဝ်းၼႆႉ။ ယွၼ်ႉပၼ်ႁႃသိုၵ်းတင်းသွင်ၾၢႆႇၼႆႉသေ ဢၼ်တုမ်ႉယွၼ်ႈလႄႈ ႁဵတ်းႁႂ်ႈထူပ်းတၢင်းယၢပ်ႇၼႆႉ ပဵၼ်ၵူၼ်းဝၢၼ်ႈၵူၼ်းမိူင်းၵူၺ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။